မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သေ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2024။ ၼႂ်းတွၼ်ႈၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း လွင်ႈတၢင်းပိူင်ပဵၼ် ႁူဝ်ယွႆႈယမ်း တီႈဝဵင်းၵျွၵ်ႉမႄး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေလႆႈဝႃႈ ပဵၼ်ပၢင်တိုၵ်းႁၢဝ်ႈႁႅင်း တီႈဝဵင်းၵျွၵ်ႉမႄးၼႆၶႃႈ။ ဢေႃႈ တပ်ႉသိုၵ်းတဢၢင်း လႄႈတင်း တပ်ႉသိုၵ်းမၢၼ်ႈၶႃႈ ပဵၼ်ပၢင်တိုၵ်းၵၼ် တီႈဝဵင်းၵျွၵ်ႉမႄး ၵူၼ်းမိူင်းလႆႈမၢတ်ႇၸဵပ်း လႄႈ လူႉသဵင်ႈသၢႆၸႂ်ၸွမ်း။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2024 ယၢမ်းၵၢင်ၼႂ် ၸဝ်ႉၸဝ်ႉ 5 မူင်းပၢႆၶႃႈ တပ်ႉသိုၵ်းမၢၼ်ႈ လႄႈတင်း တပ်ႉသိုၵ်းတဢၢင်း TNLA လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇသေ မၢၵ်ႇလႆႈတူၵ်းတႅၵ်ႇသႂ်ႇတီႈၼႂ်းဝၢၼ်ႈ လႄႈ ၵူၼ်းမိူင်းၽၵ်းၵႃႇၶဝ် လႆႈတၢင်းမၢတ်ႇၸဵပ်း လူႉသဵင်ႈသၢႆၸႂ် ဝႃႈၼႆ။ ၵူၼ်းဝၢၼ်ႈလၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ သဵင်ပိုတ်းယိုဝ်းၵၼ် မေႃးမႃးတၢင်း ၵုင်းငဵင်းၶျၢၼ်းယေး ၾၢႆႇတၢင်းဢွၵ်ႇဝဵင်းၵျွၵ်ႉမႄး လႆႈပိုတ်းယိုဝ်းၵၼ် တေႃႇထိုင် 11 မူင်းပၢႆ။ တေႃႇထိုင်ၶၢဝ်းတၢင်းၶၢဝ်းယၢမ်း 11 မူင်းပၢႆၵေႃႈ ဢမ်ႇပႆႇယဵၼ် မၢၵ်ႇလူင်လႆႈတူၵ်းသႂ်ႇပွၵ်ႉၼိုင်ႈ ဝၢၼ်ႈပဵင်းၼိမ် ဝၢၼ်ႈၵုင်းၸေႃး တီႈပွၵ်ႉ မၢၵ်ႇလႆႈတိူဝ်ႉပႃးၵူၼ်းမိူင်း ပႃးလုၵ်ႈဢွၼ်ႇၵေႃႉၼိုင်ႈ ႁူမ်ႈတင်းသဵင်ႈပဵၼ်ႁႃႈၵေႃႉ ၼႂ်းၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇထႅင်ႈတီႈသွင်ၵေႃႉ ဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ဢၼ်လႆႈငိၼ်းၼႆႉတႄႉၵေႃႈ တီႈပွၵ်ႉၼိုင်ႈ ၵျွၵ်ႉမႄး ၾၢႆႇဢွၵ်ႇၵၢတ်ႇၼၼ်ႉ မီးၵူၼ်းၵေႃႉၼိုင်ႈၶႃႈၼႃ ဢွၵ်ႇၼင်ႈၼွၵ်ႈႁိူၼ်းယူႇသေၵေႃႈ မၢၵ်ႇၵွင်ႈလႆႈတိူဝ်ႉသႂ်ႇမၼ်းလႄႈ လႆႈလူႉသဵင်ႈသၢႆၸႂ်ၵႂႃႇထႅင်ႈတီႈၼႆၶႃႈဢေႃႈ။ ဢၼ်လူႉထႅင်ႈၵေႃႉၼိုင်ႈသမ်ႉ ပွၵ်ႉၵဝ်ႈ ဝၢၼ်ႈတီႈလိၼ် ပဵၼ်ၼၢင်းယိင်းၼၼ်ႉတႄႉၵေႃႈ ဢမ်ႇလႆႈႁူႉႁူဝ်ယွႆႈမၼ်းၼႆၶႃႈ။ ၵူၼ်းၵျွၵ်ႉမႄး လၢတ်ႈၼႄထႅင်ႈဝႃႈ ၵူၼ်းဢၼ်လႆႈတၢင်းမၢတ်ႇၸဵပ်း ဢမ်ႇယွမ်းသၢမ်ၵေႃႉ ပႃးတင်းလုၵ်ႈဢွၼ်ႇယိင်း ဢႃႇယု 10 ၶူပ်ႇပၢႆ လႆႈတၢင်းၸဵပ်းဝႃႈသေၵေႃႈ ၸုမ်းပရႁိတၶဝ် လႆႈဢဝ်တူဝ်သူင်ႇယူတ်းယႃတူဝ်ဝႆႉတီႈ ႁူင်းယႃလူင်ဝဵင်းၵျွၵ်ႉမႄးၼႆၶႃႈ။ ၸုမ်းၶႅၵ်ႇလီပၢင်ၸႃႉၼမ်ႉၶူင်း ဝဵင်းၵျွၵ်ႉမႄးၶဝ် တႅမ်ႈတၢင်ႇဝႆႉဝႃႈ ၶဝ်လႆႈႁပ်ႉလွင်ႈယွၼ်းတၢင်းၸွႆႈမႃးဝႃႈ ၼၢင်းယိင်းၵေႃႉၼိုင်ႈ ယူႇပွၵ်ႉၵဝ်ႈ ဝၢၼ်ႈတီႈလိၼ် ၺႃးမၢၵ်ႇၵွင်ႈတိူဝ်ႉသႂ်ႇၵေႃႉႁူဝ်ၼႆသေလႄႈ မိူဝ်ႈၵႂႃႇထိုင်တီႈၼၼ်ႈ မၼ်းၼၢင်းသမ်ႉပေႃးလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈၼေႃႈ။ ၼႂ်းသိုဝ်ႇတူင်ႇဝူင်းတႄႉၵေႃႈ လၢတ်ႈဝႃႈပဵၼ်မေႃယႃၼၢင်းၸေႃးၼႆၶႃႈဢေႃႈ။ တီႈပွၵ်ႉ 8 ၾၢႆႇဢွၵ်ႇၵၢတ်ႇၼၼ်ႉၼႆ ၸၢႆးၵေႃႉၼိုင်ႈ ၺႃးမၢၵ်ႇၵွင်ႈတိူဝ်ႉသႂ်ႇသေ လူႉသဵင်ႈသၢႆၸႂ်ၵႂႃႇၵေႃႉၼိုင်ႈၶႃႈ။ မၢတ်ႇၸဵပ်းၵေႃႉၼိုင်ႈ။ တီႈဝၢၼ်ႈပၢင်ႇပဝ်းၼႆၵေႃႈ လုၵ်ႈဢွၼ်ႇယိင်း ဢႃႇယု 14 ၶူပ်ႇ ၺႃးမၢၵ်ႇၵွင်ႈတိူဝ်ႉသႂ်ႇလႄႈ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၼႆၶႃႈဢေႃႈ။ မၢၵ်ႇလူင်တူၵ်းသႂ်ႇသေ ႁိူၼ်းဢၼ်မီးၼႂ်းပွၵ်ႉၼိုင်ႈ လူႉၵွႆသွင်လင်လႄႈ ႁိူၼ်းဢၼ်မီးၼႂ်းတၢင်ႇပွၵ်ႉတၢင်ႇယွမ်ႇၼႆၵေႃႈ လႆႈလူႉၵွႆသေၵေႃႈ ၼၼ်ႉတႄႉၵေႃႈ ဢမ်ႇလႆႈႁူႉႁူဝ်ယွႆႈမၼ်းတႅတ်ႈတေႃးၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေး လၢတ်ႈၼႄထႅင်ႈဝႃႈ ယွၼ်ႉၵွပ်ႈပၢင်တိုၵ်းသေ ၵူၼ်းဝၢၼ်ႈၼႂ်းဢိူင်ႇၼွင်ပိင် ၵူၼ်းမိူင်းဢၼ်ယူႇ ဢၼ်မီးႁိမ်းႁွမ်းဝဵင်းၵျွၵ်ႉမႄးလႄႈ ၵူၼ်းဝၢၼ်ႈမၢၼ်ႈတီး ၼွင်ပဵတ်း ၵွင်းဢႅတ်ႇ ဢၢၼ်ႇႁူဝ်ပၢၵ်ႇမၼ်း လႆႈငိူင်ႉပၢႆႈၶဝ်ႈၼႂ်းဝဵင်း ၼႂ်းၵျွင်းမုၼ်ၸဝ်ႈ ဢၼ်ၸမ်ၸိူဝ်းၼၼ်ႉသေ ၼေႃႈ ဢွၼ်ၵၼ်ပၢႆႈမႃးသေႃႉဝႆႉတီႈဝၢၼ်ႈၼွင်ပိင်ၵေႃႈ မီးဝႆႉတင်းၼမ်တင်းလၢႆ။ ဢၼ်တိုၵ်ႉပၢႆႈမႃးၵေႃႈမီးယူႇ ဢမ်ႇထၢတ်ႇဢမ်ႇဝၢႆးလႄႈ ပႆႇလႆႈႁူႉသဵၼ်ႈသၢႆမၢႆမၼ်းတႅတ်ႈတေႃးၶႃႈ။ ဢွင်ႈတီႈတႃႇတေယူႇသဝ်းၵေႃႈ တိုၵ်ႉႁၢင်ႈႁႅၼ်းပၼ်ထႅင်ႈယူႇၼႆၶႃႈ။ လိူဝ်သေၼၼ်ႉ လႆႈႁူႉဝႃႈ ယွၼ်ႉပၢင်တိုၵ်းသေ သဵၼ်ႈတၢင်းၵျွၵ်ႉမႄး ၼွင်ၶဵဝ် လႄႈ သဵၼ်ႈတၢင်းတၢင်ႇတီႈၼႆႉၵေႃႈ ဢမ်ႇၸၢင်ႈၵႂႃႇမႃးလႆႈလႄႈ လူတ်ႉၵႃးၶဝ် လႆႈၶမ်ဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလၢႆးႁူဝ်ယွႆႈယမ်း လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်တီႈဝဵင်းၵျွၵ်ႉမႄး ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼႃႈ။ ဝႃႈတေဢဝ်မႃးဢၢၼ်ႇလၢႆပွၵ်ႈယဝ်ႉ ပႆႇလႆႈဢဝ်မႃးဢၢၼ်ႇၼႄၶႃႈၼေႃႈ။ သင်ၶၸဝ်ႈၺႃးယိုဝ်း ထိုင်တီႈပေႃးလူႉလွၼ်ႇၼိူဝ်ၵႃးလႄႈ PDF တင်းသိုၵ်းမၢၼ်ႈ ၵုမ်ႇၼႄၵၼ်ၵႂႃႇမႃးၼႆၶႃႈဢေႃႈ။ ၵႃးၸုမ်းပရႁိတ ဢၼ်ပႃးသင်ၶၸဝ်ႈၶီႇၸွမ်းၼႂ်းၵႃးသေ ၵႂႃႇသူင်ႇၵူၼ်းပဵၼ်တီႈႁူင်းယႃ ၼႂ်းဝဵင်းမိၼ်းၶျၢၼ်ႇ တိူင်းဝဵင်းလိူဝ်ႇယဝ်ႉ ၽွင်းတိုၵ်ႉဝၢႆႇပွၵ်ႈၶိုၼ်းတၢင်းဝၢၼ်ႈၼၼ်ႉ ထုၵ်ႇၺႃးၸုမ်းယိပ်းၵွင်ႈၵၢင်ႇယိုဝ်းလႄႈ သင်ၶၸဝ်ႈလႆႈလူႉလွၼ်ႇၵႂႃႇၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ RFA ၶႃႈၼေႃႈ ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2024 ယၢမ်းၵၢင်ၶိုၼ်းလိုၵ်ႉၶႃႈၼေႃႈ။ ၸမ်ၶဝ်ႈဝၼ်းထီႉ 23 ၶႃႈ ၸဝ်ႈဢုတ်ႉတမ ၸဝ်ႈသြႃႇၼင်ႈၵျွင်း ဝၢၼ်ႈၸၵ်ႉၶမ ၸႄႈဝဵင်းမိၼ်းၶျၢၼ်ႇ လႄႈတင်း ဢူးဢွင်ႇမဵဝ်းတွင်း ၵူၼ်းဝၢၼ်ႈၸၵ်ႉၶမ ၵႂႃႇသူင်ႇၵူၼ်းပဵၼ်တီႈႁူင်းယႃသေ ၽွင်းတိုၵ်ႉပွၵ်ႈၶိုၼ်း တၢင်းဝၢၼ်ႈယူႇၼၼ်ႉ လႆႈထုၵ်ႇၸုမ်းယိပ်းၵွင်ႈၵၢင်ႇယိုဝ်း ၼိူဝ်သဵၼ်ႈတၢင်း တီႈပွၵ်ႉ 18 လႄႈ ၸဝ်ႈသြႃႇဢုတ်ႉတမ လႆႈလူႉလွၼ်ၵႂႃႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ဢၼ်ပဵၼ်ၸုမ်း PDF ဝဵင်းမိၼ်းၶျၢၼ်ႇ ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 23 ၼၼ်ႉဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ပိုတ်းယိုဝ်းပွၵ်ႈၵမ်းၼႆႉ ဢမ်ႇၸႂ်ႈႁွႆးမိုဝ်းၸုမ်း PDF ၽွင်းၼႆႉၵေႃႈ ဢမ်ႇလႆႈတူင်ႉၼိုင်ၵၢၼ်သိုၵ်းသင် ဝႃႈၸိူင်ႉၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ပေႃးဝႃႈၵၢင်ၶိုၼ်းမွၵ်ႈဢၼ် 8 မူင်းၼႆႉၼႆ ၵူၼ်းၼႂ်းဝဵင်း ဢမ်ႇႁတ်းဢွၵ်ႇၵႂႃႇတၢင်းလႂ်ၵၼ်ယဝ်ႉၶႃႈ။ တီႈပွၵ်ႉ 18 ၼၼ်ႉၵေႃႈ ၸုမ်း PDF ၶႃႈ ဢမ်ႇၶဝ်ႈမႃး ယၢမ်းၵၢင်ၶိုၼ်းတီႈၼႂ်းဝဵင်း။ ပိုၼ်ႉတီႈၼၼ်ႉသမ်ႉ မီးသိုၵ်းမၢၼ်ႈတမ်းဝႆႉ သိုၵ်းမူတ်းလႄႈ ၶုတ်းလုၵ်းသေ ယူႇသဝ်းဝႆႉၸွမ်းၸိူဝ်းၼၼ်ႉၼႆၶႃႈဢေႃႈ။ ဢူးဢွင်ႇမဵဝ်းတွင်း ၵေႃႉဢၼ်ထုၵ်ႇၺႃးယိုဝ်းၼၼ်ႉ လၢတ်ႈတီႈသိုၵ်းမၢၼ်ႈဝႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2024 ယၢမ်းၵၢင်ၶိုၼ်းမွၵ်ႈ 10 မူင်းၼၼ်ႉၶႃႈၼေႃႈ မႃးဝိၼ်ႇဝႃႇဢေး ဢႃႇယု 28 ပီ ပဵၼ်လုၵ်ႈယိင်းဢူးဢေးတွင်း ယူႇဝၢၼ်ႈၸမၶသေ ပဵၼ်တွင်ႉၵႅၼ်ႇတွင်ႉၸဵပ်းလႄႈ ၸဝ်ႈသြႃႇဢုတ်ႉတမ ၸဝ်ႈၼင်ႈၵျွင်း လႆႈႁေႃႈၵႃးၸုမ်းပရႁိတ ႁွင်ႉပႃး ဢူးဢွင်ႇမဵဝ်းတွင်း ပဵၼ်ၵေႃႉႁူမ်ႈဢွၵ်ႇၶၢဝ်းတၢင်းလႄႈ ၵႂႃႇသူင်ႇမႃးဝိၼ်ႇဝႃႇဢေး တီႈႁိူၼ်းပွၵ်ႉ 7 ဝဵင်းမိၼ်းၶျၢၼ်ႇ ဢၼ်ပဵၼ်ႁိူၼ်းပေႃႈၶဝ်ယဝ်ႉ ၶိုၼ်းပွၵ်ႈၶိုၼ်းတၢင်းဝၢၼ်ႈယူႇၼၼ်ႉ လႆႈထုၵ်ႇၺႃးၸုမ်း PDF ပိုတ်းယိုဝ်းၸွမ်းတၢင်း ဝႃႈၸိူင်ႉၼင်ႇၼႆ။ တၢင်းၾၢႆႇသိုၵ်းမၢၼ်ႈတႄႉၵေႃႈဝႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2024 ယၢမ်းတဵင်ႈၶိုၼ်းၼၼ်ႉ လႆႈငိၼ်းၶၢဝ်ႇဝႃႈ မီးၵႃးလမ်းၼိုင်ႈ ထုၵ်ႇၺႃးယိုဝ်းၸွမ်းတၢင်းၼႆလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းသိုၵ်းမၢၼ်ႈ လႄႈတင်းပလိၵ်ႈမၢၼ်ႈ လႆႈၽႅဝ်ၵႂႃႇ ဢွင်ႈတီႈပိူင်ပဵၼ် မိူဝ်ႈၶၢဝ်းယၢမ်းတဵင်ႈၶိုၼ်းပၢႆ 50 မိၼိတ်ႉၼၼ်ႉယဝ်ႉ။ လွင်ႈၸုမ်း PDF ၶဝ်ပိုတ်းယိုဝ်းၵႃးၼၼ်ႉ ၶဝ်တႄႇထၢင်ႇဝႃႈ ပဵၼ်ၵႃးၾၢႆႇႁူမ်ႇလူမ်ႈၼႆႁေၵေႃႈ ယွၼ်ႉဝႃႈ ၵႃးပရႁိတၼၼ်ႉသမ်ႉ တၢင်းၼိူဝ်မၼ်းမီးဝႆႉ ၾႆးသွမ်ႇၾႆးလႅင် ဢၼ်မိူၼ်ၵၼ်တင်းၵႃးပလိၵ်ႈမၢၼ်ႈ ဝႃႈၼႆ။ ၸဝ်ႈသြႃႇဢုတ်ႉတမၼႆႉ မီးဢႃႇယု 50 ဝႃႇ တေႃႇၸဝ်ႈ 12 ဝႃႇလႄႈ လႆႈတိူဝ်ႉၸပ်း မၢၵ်ႇၵွင်ႈသီႇလုၵ်ႈႁေၵေႃႈ လႆႈလူႉလွၼ်ႇၵႂႃႇယဝ်ႉၼႆၶႃႈ။ ဢူးဢွင်ႇမဵဝ်းတွင်း ဢႃႇယု 40 ပီ ပဵၼ်လုၵ်ႈဢူးဢွင်ႇတွင်းၼၼ်ႉ လႆႈတိူဝ်ႉၸပ်း မၢၵ်ႇၵွင်ႈသွင်လုၵ်ႈႁေ လႆႈတၢင်းမၢတ်ႇၸဵပ်းဝႆႉၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2024 ယၢမ်းၵၢင်ၶိုၼ်းၼၼ်ႉၵေႃႈ ၵႃးလမ်းၼိုင်ႈ ဢၼ်မီးသင်ၶၸဝ်ႈလၢႆလၢႆပႃး ဢၼ်ပဵၼ်တီႈၵူၼ်းမိူင်းၼပ်ႉယမ်လႄႈ မီးလုၵ်ႈၼွင်ႉပွင်ပၢႆ တင်းၼမ်တင်းလၢႆၼၼ်ႉၼႆ ထုၵ်ႇၺႃးသိုၵ်းမၢၼ်ႈၶဝ်ပိုတ်းယိုဝ်း တီႈၵႄႈၵၢင် မဵဝ်းတႃႇမဵဝ်း ဝၢၼ်ႈၵမ်ႇမႃႇ ၼႂ်းတိူင်းဝဵင်းလိူဝ်ႇသေ လွၼ်ႇၵႂႃႇၵမ်းလဵဝ်လႄႈ ၾၢႆႇသိုၵ်းမၢၼ်ႈၶိုၼ်းၼႄဝႃႈ ပဵၼ်ႁွႆးမိုဝ်းၸုမ်း PDF ဝႃႈၼႆၶႃႈ။ သင်ၶၸဝ်ႈဢၼ်မီးၸွမ်းၼႂ်းဢွင်ႈတီႈပိူင်ပဵၼ်ၼၼ်ႉ ၶိုၼ်းလၢတ်ႈၼႄဝႃႈ ၵၢၼ်ပိုတ်းယိုဝ်းၼႆႉ ပဵၼ်ႁွႆးမိုဝ်းသိုၵ်းမၢၼ်ႈၼႆသေ ၵမ်းလိုၼ်းသိုၵ်းမၢၼ်ႈၸင်ႇပိၼ်ႇၵႂၢမ်းလၢတ်ႈလႄႈ တၢင်းၾၢႆႇၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸင်ႇမႃးသပ်းလႅင်းၸႅင်ႈၶၢဝ်ႇ ယွမ်းႁပ်ႉတၢင်းၽိတ်း လွင်ႈလႆႈပိုတ်းယိုဝ်းၺႃးသင်ၶၸဝ်ႈ ဝႃႈၼႆ။ ယွၼ်ႉၸုမ်းယိပ်းၵွင်ႈၵၢင်ႇၶဝ် မီးပၼ်ႁႃၵၼ်သေ ၵူၼ်းမိူင်းၼႂ်းပိုၼ်ႉတီႈ ပႃးၸဵမ်သင်ၶၸဝ်ႈ လႆႈထုၵ်ႇထၢင်ႇၽိတ်းထၢင်ႇထိူမ်လႄႈ ၺႃးႁႅမ်ၸိူဝ်းၼႆႉၵေႃႈ မီးမႃးတင်းၼမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ၶၢဝ်ႇငၢဝ်းငဝ်းလၢႆးႁူဝ်ယွႆႈ တီႈဝဵင်းၵျွၵ်ႉမႄးၼၼ်ႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ပႃးယဝ်ႉၵေႃႈ ၶၢဝ်ႇတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။